မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၶႃႈ မိူၼ်ၸိူင်ႉၼင်ႇ တပ်ႉသိုၵ်း TNLA လႄႈ တပ်ႉသိုၵ်း KIA သွင်ၸုမ်းၼႆႉ မိူဝ်ႈဢွၼ်တၢင်း ဝၢႆးသေပၢင်တိုၵ်း 1027 ႁဵတ်းႁႂ်ႈတပ်ႉသိုၵ်း TNLA ၶဝ်ယိုတ်းသိမ်းၵုမ်းၵမ်မိူင်းတႆးၵႂႃႇလႆႈ 12 ၸႄႈဝဵင်းယဝ်ႉၼၼ်ႉၼႆ တင်းတပ်ႉသိုၵ်း TNLA လႄႈတင်း SSPP ၵေႃႈ မီးလွင်ႈတွၵ်ႇတႅၵ်ႇၵၼ် ႁိမ်ၼႃႈလိၼ်ၼႃႈတီႈ။ မိူၼ်ၸိူင်ႉၼင်ႇ တပ်ႉသိုၵ်းၶၢင် KIA KIO ၵေႃႈ မီးလွင်ႈတွၵ်ႇတႅၵ်ႇၵၼ် ႁိမ်ၼႃႈလိၼ်ၼႃႈတီႈၵၼ်။ မိူဝ်ႈတပ်ႉသိုၵ်း TNLA ၵႂႃႇၺွပ်းတပ်ႉသိုၵ်းၶၢင် KIA ၵေႃႈမီး၊ မိူဝ်ႈတပ်ႉသိုၵ်းၶၢင် KIA ၵႂႃႇၺွပ်း ပေႃႉထုပ်ႉပႅတ်ႈသိုၵ်း TNLA ၵေႃႈမီးၼႆ တင်းသွင်ၽၢႆႇ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်။ ၵူၺ်းၵႃႈ ဢမ်ႇလႆႈဢၶႂၢင်ႉတၢင်းၼိူဝ်မၼ်း တႃႇတေပိုတ်ႇပၢင်တိုၵ်းၵၼ်လႄႈ ပဵၵ်ႉသမ်ႉဝႃႈ ၵူၼ်းတၢင်းတႂ်ႈမၼ်း ၸႂ်လမ်တေႃႇၵၼ် ပေႃႉႁႅမ်ၵၼ် တီႉမတ်ႉၵၼ်ၼႆသေတႃႉၵေႃႈ ဢမ်ႇထိုင်တီႈလႆႈၸႂ်ႉၶိူင်ႈၵွင်ႈၵၢင်ႇယိုဝ်းၵၼ်ၼႆ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၼမ်ႉၵတ်ႉ ၽူႈၼမ်းၽူႈဢွၼ်ႁူဝ်တင်းသွင်ၽၢႆႇ တီႈမီးလွင်ႈယိူၼ်ႉၵၼ်ႈသေလႄႈ ၵုမ်းထိင်းလုၵ်ႈၼွင်ႉထပႄးလႆႈ။ ဝၢႆးသေ တပ်ႉသိုၵ်း SSPP လႄႈတင်း RCSS တင်းသွင်ၽၢႆႇ လႆႈပိုၼ်ၽၢဝ်ႇ ၵိုတ်းတိုၵ်းၵၼ် ၶၢဝ်းတၢင်း 10 ဝၼ်း ၵွၼ်ႇတီႈတေထိုင်ဝၼ်း ၵေႃႇတင်ႈတပ်ႉသိုၵ်းလုၵ်ႉၽိုၼ်ႉဢဝ်ၶိုၼ်းမိူင်းၶႃႈၼေႃႈ။ ၶွပ်ႈတဵမ် 67 ပီ။ ၵမ်းၼႆႉ ဝၢႆးသေၼၼ်ႉမႃးၵေႃႈ ၽၢႆႇတၢင်း KIA KIO လႄႈတင်း TNLA ၶဝ်ၵေႃႈ ၶိုၼ်းၶဝ်ႈႁႃၵၼ် ယဝ်ႉၵေႃႈ လိူဝ်သေၶဝ်ႈႁႃၵၼ်ယဝ်ႉၼၼ်ႉၼႆ လႆႈမီးၶေႃႈတူၵ်းလူင်းၵၼ်ဝႃႈ တေႁူမ်ႈမိုဝ်းၵၼ်သေလႄႈ တေႃႇသူႈသိုၵ်းမၢၼ်ႈၵႂႃႇ။ ဢၼ်ၼၼ်ႉၵေႃႈ ပဵၼ်လွင်ႈၶိုပ်ႈၼႃႈ ၼႂ်းဝူင်ႈၵၢင် ၸုမ်းယိပ်းၵွင်ႈၵၢင်ႇ သွင်ၸုမ်း ၼႂ်းမိူင်းတႆးႁဝ်းၶႃႈ။ ၵွၼ်ႇတီႈ KIA တင်း TNLA တေမႃးႁူမ်ႈမိုဝ်းၵၼ်ၼၼ်ႉၼႆ မိူၼ်ၸိူင်ႉၼင်ႇ SSPP ၵေႃႈ လႆႈမီးပၼ်ႁႃၵၼ်တင်းတပ်ႉသိုၵ်း MNDAA ၵူဝ်းၵၢင်ႉ။ ၵမ်းၼႆႉ ၽၢႆႇတၢင်း MNDAA ၵူဝ်းၵၢင်ႉၶဝ် လႄႈတင်း TNLA ၶဝ်ၵေႃႈ တေႁူမ်ႈမိုဝ်းၵၼ်သေလႄႈ လိုပ်ႈပႅတ်ႈ SSPP ဢွၵ်ႇမိူင်းတႆးပွတ်းႁွင်ႇ။ မိူဝ်ႈၼၼ်ႉ SSPP ၵေႃႈ မႃးၵိုတ်းတိုၵ်းတေႃႇ RCSS သေဢမ်ႇၵႃးၼႆ ယဝ်ႉၵေႃႈ ၶိုၼ်းၵႂႃႇႁူမ်ႈမိုဝ်းတပ်ႉသိုၵ်းၶၢင် KIA ၼႃႇ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းဢၼ်တီႈ ၸၢဝ်းၶိူဝ်းၶဝ် လၢႆၸုမ်း ၸုမ်းယိပ်းၵွင်ႈၵၢင်ႇလၢႆၸုမ်း ႁႃလွၵ်းလၢႆးတႃႇတေယူႇလွတ်ႈ မုၵ်ႉၽၢႆႇၸုမ်းမၼ်းၼၼ်ႉၼႆ လုၵ်ႉဢဝ်တီႈၽူႈၶဵၼ်လႄႈ ပဵၼ်ဢူၺ်းလီ လုၵ်ႉဢဝ်တီႈဢူၺ်းလီ ပဵၼ်ၽူႈၶဵၼ်ၵႂႃႇ ႁင်းၽႂ်ႁင်းမၼ်း ၸိူဝ်းၼႆႉၵေႃႈ မီးမႃးၶႃႈၼေႃႈ။ ၵမ်းၼႆႉ လွင်ႈဢၼ်တႆးႁဝ်းၶႃႈ ၽွမ်ႉမၼ်းတႄႉ မၼ်းပႆႇမီးၼႆသေတႃႉၵေႃႈ ပေႃးမႃးတူၺ်းၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉၵေႃႈ မၼ်းယူႇၼႂ်းဝူင်ႈၵၢင် ဢၼ်တိုၵ်ႉၵိုတ်းတိုၵ်းၵၼ်ဝႆႉယူႇ ပႆႇမီးလွင်ႈ တိုၵ်းယိုဝ်းၵၼ်ၶိုၼ်းၶႃႈၼေႃႈ။ တင်းသွင်ၽၢႆႇၵေႃႈ တိုၵ်ႉ ၽိူမ်ႉထႅမ်ႁႅင်းသိုၵ်း တွၼ်ႈတႃႇတေၶႄႉၶႆပၼ်ႁႃၵၢၼ်မိူင်းၵၢၼ်သိုၵ်း ၵႂႃႇဝၼ်းမိူဝ်းၼႃႈယူႇ။ ၵမ်းၼႆႉတႄႉ မိူၼ်ၸိူင်ႉၼင်ႇ TNLA တင်း KIA တႄႉၵေႃႈ ၽၢႆႇ TNLA ၶဝ်ၵေႃႈႁၼ်ဝႃႈ ပေႃးတေႁူမ်ႈမိုဝ်းၵူဝ်းၵၢင်ႉၵႂႃႇတႄႉ ႁိုဝ်ၵေႃႈ ၵူဝ်းၵၢင်ႉၼႆႉ မၼ်းတိုၼ်းႁဵတ်းၵၢၼ်ပၼ်ၶႄႇၵူၺ်း။ ပေႃးတေပႂ်ႉထွမ်ႇၶေႃႈၸီႉသင်ႇဝႃႉ UWSA ၵေႃႈ UWSA ၵေႃႈ ၵမ်းလိုၼ်းမႃးၵေႃႈ မၼ်းတေဢဝ် TNLA ပဵၼ်ၶိူင်ႈမိုဝ်းၵူၺ်း။ မၼ်းၸိူင်ႉမႃးၵေႃႈယဝ်ႉ မၼ်းၸိူင်ႉၼင်ႇဝႃႉၼႆႉ ၶဝ်ၵေႃႈၶႂ်ႈလႆႈၸိုင်ႈမိူင်း၊ ၵူဝ်းၵၢင်ႉၵေႃႈ ၶႂ်ႈလႆႈၼႃႈလိၼ်ၼႃႈတီႈ။ ၵမ်းၼႆႉ သိုၵ်းၶၢင်ၵေႃႈ ဢမ်ႇၸၢင်ႈပွႆႇၽႃႈပႅတ်ႈမိူင်းတႆးၼေႃႈ၊ ဢမ်ႇၸၢင်ႈထွႆထွၼ်ဢွၵ်ႇတပ်ႉသိုၵ်းၼႂ်းမိူင်းတႆး။ ၵမ်းၼႆႉ တႆးသွင်ၸုမ်းၵေႃႈ ၵိုတ်းတိုၵ်းၵၼ်ၼႆ TNLA ၵေႃႈ ဢမ်ႇမီးတၢင်းလိူၵ်ႈၶႃႈၼေႃႈ။ မၼ်းၵေႃႈ ၵႃႈလႆႈၶိုၼ်းဝၢႆႇၼႃႈ ၶဝ်ႈႁႃတပ်ႉသိုၵ်းၶၢင် KIA။ တႄႉတႄႉမၼ်းၼႆႉ TNLA ၶဝ်ၼႆႉ မိူဝ်ႈၽွင်းၶၢဝ်းယၢမ်းဢၼ်တိုၵ်း ဢၼ်သိုၵ်း TNLA ၶဝ် ဢမ်ႇမီးၼႃႈတီႈတူင်ႉၼိုင် မိူဝ်ႈယၢမ်းၼင်ႇၼၼ်ၼႆႉ တေမီးယူႇတီႈဝၢၼ်ႈတူင်ႈ လႄႈတင်း ၼမ်ႉသၼ်ႇၵူၺ်းၶႃႈၼေႃႈ။ မိူဝ်ႈၼၼ်ႉၼႆႉ ၽၢႆႇတပ်ႉသိုၵ်းၶၢင် KIA ၶဝ်ၵေႃႈ ၺႃးပၢင်တိုၵ်း ႁၢဝ်ႈႁႅင်းဝႆႉ မိူဝ်ႈပၢၼ်တဵင်းသဵင်ႇ။ ၵမ်းၼႆႉ တပ်ႉသိုၵ်းၶွင်ၶၢင်ၶဝ်ၵေႃႈ ႁွင်ႉဢဝ်တပ်ႉသိုၵ်း TNLA PSLF ၶဝ်ၼႆႉသေလႄႈ ၵႂႃႇၽွၼ်ႉသွၼ်ၵၢၼ်သိုၵ်း တီႈမိူင်းၶၢင်ၶႃႈၼေႃႈ။ ယဝ်ႉၵေႃႈ ၶိုၼ်းပွၵ်ႈမႃးဢဝ်တီႈယူႇၼႂ်းမိူင်းတႆး။ ၵမ်းၼႆႉ ပေႃးဝႃႈ တပ်ႉသိုၵ်း TNLA ၼၼ်ႉ မီးႁႅင်းသိုၵ်းယူႇမွၵ်ႈ 700-800 ဢဝ်မိူဝ်ႈၼၼ်ႉၼေႃႈ လႆႈတေၸႃႉၵိုတ်း လႆႈတေၸႃႉၵိူတ်ႇပဵၼ်ပၢင်တိုၵ်း တင်းၶွင်ႇသီႇဢဝ်ၶိုၼ်းၸိုင်ႈတႆးမႃး။ မိူဝ်ႈယၢမ်းၼင်ႇၼၼ်ၼႆႉ ဢၼ်ပဵၼ်ပႃႇတီႇမႂ်ႇသုင်ၸိုင်ႈတႆးၵေႃႈလီ TNLA ၵေႃႈလီ ၶဝ်သွင်ၸုမ်းၼႆႉ ဢွၵ်ႇၼႃႈဢွၵ်ႇတႃသေ ႁူမ်ႈၵၼ်သေလႄႈ လိုပ်ႈလမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၵေႃႈဝႃႈ ဢမ်ႇပေႉလႆႈ ဢမ်ႇလိုပ်ႈဢွၵ်ႇလႆႈ။ ၵေႃႈ ၶၢင်ၼႆႉ ၶဝ်ႈမႃးၸွႆႈၼႃႇ မႃးၸွႆႈ TNLA ၶဝ် မႃးၸွႆႈ SSPP ၶဝ် တိုၵ်း RCSS ထႅင်ႈတၢင်းၼိုင်ႈ။ ၵူၺ်းၵႃႈ ဢမ်ႇလႆႈယူႇၼႂ်းၼႃမ်း KIA သေတိုၵ်းၶႃႈၼေႃႈ။ မၼ်းပဵၼ်ၵၢၼ်ဢၼ်လွၵ်ႇၶၢပ်ႈလၢႆႈၶူၼ်ၼႆႉၵေႃႈ ၶဝ်ႈပၢင်တိုၵ်း။ ယူႇတၢင်းလင်သေလႄႈ ၸွႆႈထႅမ်ၶိူင်ႈၵွင်ႈၵၢင်ႇ တင်းယူႇတၢင်းလင်သေလႄႈ ၸွႆႈထႅမ်ငိုၼ်း ၼႂ်းပၢင်တိုၵ်းၼၼ်ႉၼႆႉ ၵမ်းလိုၼ်းမႃးၼႆႉ RCSS ၵေႃႈ လႆႈႁပ်ႉမိုဝ်းလၢႆၽၢႆႇၶႃႈၼေႃႈ။ ထႅမ်မႃးပႃးထႅင်ႈ တင်းတပ်ႉသိုၵ်းၵူဝ်းၵၢင်ႉသေၼႆႉၵေႃႈ ၸိမ်ၸွမ်းပႃးမႃးၼႆႉ ထိုင်တီႈပေႃးလႆႈလိုပ်ႈဢွၵ်ႇပႅတ်ႈ RCSS မိူင်းတႆးပွတ်းႁွင်ႇတင်းသဵင်ႈ။ ဢၼ်ၼၼ်ႉၵေႃႈ ပဵၼ်ငဝ်းလၢႆးၼိုင်ႈ တီႈၸၢဝ်းၶိူဝ်းၶဝ် တီႈတေၸႃႉမီးပဵၼ်ပၼ်ႁႃၵၼ်မႃးၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ဢၼ်တပ်ႉသိုၵ်း TNLA လႄႈ တပ်ႉသိုၵ်း KIA ၶိုၼ်းမႃးႁူမ်ႈမိုဝ်းၵၼ်လႆႈၼႆႉၼႆႉ တင်းသွင်ၽၢႆႇၼႆႉ မၼ်းၵေႃႈ မိူၼ်ၸိူင်ႉၼင်ႇ TNLA ၶဝ်ၵေႃႈ ဢမ်ႇၶႂ်ႈပႅတ်ႈ ဢမ်ႇၶႂ်ႈပွႆႇၽႃႈပႅတ်ႈ တင်းၼွင်ၶဵဝ် တင်းမိူင်းၵုတ်ႈၶႃႈၼေႃႈ။ ပေႃးတေတၢင်းၼႆႉသမ်ႉ မိူၼ်ၸိူင်ႉၼင်ႇ တၢင်းပွတ်းမိူင်းမိတ်ႈၵေႃႈ မီးဝႆႉတပ်ႉသိုၵ်းၶၢင်ယူႇယဝ်ႉၶႃႈၼေႃႈ။ ယဝ်ႉၵေႃႈ တၢင်းၼမ်ႉတူႈၸိူဝ်းၼႆႉၵေႃႈ တပ်ႉသိုၵ်းၶၢင်ၵေႃႈ မႃးထိုင်ဝႆႉမၢင်သုၼ်ႇၼႃႇ။ ပွတ်းတၢင်းလႃႈသဵဝ်ႈၸိူဝ်းၼႆႉၵေႃႈ သိုၵ်းၶၢင်ၵေႃႈ မႃးမီးဝႆႉၽွင်ႈၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်းသီႇပေႃႉၸိူဝ်းၼႆႉၵေႃႈ သိုၵ်းၶၢင်ၶဝ်ႈမႃး မီးမၢင်သုၼ်ႇၼေႃႈ။ သိုၵ်းၵူဝ်းၵၢင်ႉၵေႃႈ ပႃးမႃးဝႆႉ။ ဝႃႈသိုၵ်းၶၢင်ၵေႃႈ ယူႇဝႆႉလၢႆတီႈလႄႈ တႃႇ TNLA တေလိုပ်ႈပႅတ်ႈသိုၵ်းၶၢင်ၼၼ်ႉ မၼ်းပဵၼ်ၵႂၢမ်းလႆႈ။ ပေႃးဝႃႈတေဢဝ်ႁႅင်းမႃးလိုပ်ႈပႅတ်ႈသိုၵ်းၶၢင်ၵေႃႈ တေလႆႈပွႆႇၽႃႈပႅတ်ႈတၢင်းမိူင်းၵုတ်ႈဝႃႈ မိူင်းမိတ်ႈဝႃႈ ၼွင်ၶဵဝ်ဝႃႈ ၸိူဝ်းၼႆႉ တေလႆႈပွႆႇပႅတ်ႈ။ ပေႃးဝႃႈၸိူင်ႉၼၼ် မၢၼ်ႈၶဝ်တေၵေႃႈလႆႈ ဝႃႈသိုၵ်း TNLA ၼၼ်ႉၵေႃႈ တေလႆႈဢဝ်ႁႅင်းတီႈမၼ်းမီးၼၼ်ႉ မႃးတိုၵ်းသိုၵ်းၶၢင်။ တႃႇတေတိုၵ်းႁႂ်ႈသိုၵ်းၶၢင်ဢွၵ်ႇၼႂ်းမိူင်းတႆးၵႂႃႇလႆႈၼၼ်ႉၵေႃႈ ဢမ်ႇၸႂ်ႈလွင်ႈငၢႆႈၶႃႈၼေႃႈ။ သိုၵ်းၶၢင်ၵေႃႈ မၼ်းမီးႁႅင်း မၼ်းမီးႁႅင်း မၼ်းၸုမ်းလဵဝ်ၵူၺ်းဢမ်ႇၵႃး မီးပႃးတင်းသိုၵ်းရၶႅင်ႇယူႇဝႆႉ။ ၸိူင်ႉၼႆၵေႃႈ သိုၵ်းၶၢင်လႄႈ သိုၵ်းရၶႅင်ႇၵေႃႈ ပဵၼ်ၸုမ်းဢၼ်ၸမ်ၸႂ်ၵၼ်ဝႆႉတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း ဢၼ်ပဵၼ်ယူႇ တွၼ်ႈတႃႇ TNLA ၵေႃႈလီ တွၼ်ႈတႃႇ KIA ၵေႃႈလီၼႆႉ ပေႃးတေယွမ်းၵူမ်ႈႁူဝ်ပိုင်ႈဢိင်ၶႄႇၵႂႃႇ ဝၼ်းမိူဝ်းၼႃႈၵေႃႈ တေမိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် လႆႈၼႃႈတီႈၵႂႃႇ ယဝ်ႉၵေႃႈ ၶိုၼ်းလႆႈထွႆၶိုၼ်း မၼ်းၵေႃႈတေပဵၼ်ၸိူင်ႉၼၼ်ၵူၺ်း။ ၵမ်းၼႆႉ TNLA ၶဝ်ၵေႃႈႁၼ်ဝႃႈ တႃႇတေၶိုၼ်းသိုပ်ႇတိုင်ႈၼႃႈ လိုပ်ႈတိုၵ်းသိုၵ်းမၢၼ်ႈၵႂႃႇလႆႈထႅင်ႈၼၼ်ႉၼႆ ၵေႃႈလႆႈပိုၼ်ၽၢဝ်ႇ ႁူမ်ႈမိုဝ်းၵၼ်တင်းတပ်ႉသိုၵ်းၶၢင်ၵႂႃႇ ႁူမ်ႈမိုဝ်းၵၼ်တင်းတပ်ႉသိုၵ်းၶၢင်ၵႂႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ TNLA ၼႆႉ တေမီးဢူၺ်းလီၽွမ်ႉ တႃႇတေၶဝ်ႈပၢင်တိုၵ်းၸွမ်းၵၼ်ၼႆႉ ၼိုင်ႈၼႆႉ သိုၵ်းရၶႅင်ႇ၊ သွင်မႃးၼႆႉ သိုၵ်းၶၢင်၊ သၢမ်မႃးၼႆႉ သိုၵ်းထၼု၊ သီႇမႃးၼႆႉ BPLA PDF ၶဝ်ၼၼ်ႉၶႃႈၼေႃႈ။ မီးယူႇမွၵ်ႈသၢမ်သီႇၸုမ်း ၶဝ်ၸိူဝ်းၼၼ်ႉၼႆႉ ၵမ်းၼႆႉ တေမႃးပႃးထႅင်ႈ တပ်ႉသိုၵ်းမွၼ်းၶႃႈၼေႃႈ။ တပ်ႉသိုၵ်းမွၼ်းၼႆႉၵေႃႈ လႆႈတူၵ်းလူင်းၵၼ်တင်း တပ်ႉသိုၵ်း TNLA ဢၼ်ၼၼ်ႉၵေႃႈ တေပဵၼ်မႁႃမိတ်ႈၵၼ် တၢင်းၵၢၼ်သိုၵ်းၶႃႈၼေႃႈ။ ပွင်ႇဝႃႈ TNLA ၼႆႉၵေႃႈ ပေႃးႁဝ်းၶႃႈမႃးတူၺ်းၼႆ လွၵ်းလၢႆးႁူၺ်းသူၼ်းတုမ် ဢူၺ်းလီၼႂ်းၵၢၼ်သိုၵ်းၼၼ်ႉ ၶဝ်ၵေႃႈလႆႈဝႃႈ မီးၼမ်ႉၵတ်ႉတွၼ်ႈတႃႇၶဝ်ယူႇတွၼ်ႈၼိုင်ႈၶႃႈၼေႃႈ။ တီႈၶဝ်မႃးယုပ်ႈယွမ်းၼႆႉ ၶဝ်မႃးယုပ်ႈယွမ်း မိူဝ်ႈၵမ်းပူၼ်ႉ တီႈၶဝ် ဢဝ်ႁႅင်းသိုၵ်းသေလႄႈ ၵႂႃႇတိုၵ်းသိုၵ်းၶၢင် ဢဝ်တိုၵ်းၵွမ်ႇလႆႈဝႃႈၶႃႈၼေႃႈ ၵႂႃႇသိမ်းပႅတ်ႈ ၵႂႃႇႁုပ်ႈတူဝ်လိပ်းၼေႃႈ ၵႂႃႇမတ်ႉ ၵႂႃႇပေႃႉ ၵႂႃႇႁႅမ် ဢၼ်ၸိူဝ်းၼၼ်ႉၼႆႉ ႁဵတ်းႁႂ်ႈၽၢႆႇၶၢင်လႄႈ TNLA ၶဝ်ၼႆႉ ၶိုၼ်းႁၢင်ႇၵႆၵၼ်မႃးၼႆႉ။ ၵူၺ်းၵႃႈ ၵမ်းလိုၼ်းမႃး ယွၼ်ႉပိူဝ်ႈငဝ်းလၢႆးၵၢၼ်သိုၵ်းလၢႆၽၢႆႇၶႃႈၼေႃႈ။ ထႅင်ႈတၢင်းၼိုင်ႈၵေႃႈ ၶႄႇမိပ်ႇႁႂ်ႈတပ်ႉသိုၵ်းၶၢင် ႁႂ်ႈတပ်ႉသိုၵ်း TNLA ၼႆႉ ၵိုတ်းပၢင်တိုၵ်း ယဝ်ႉၵေႃႈ ႁႂ်ႈထွႆ ၶႄႇၵေႃႈမိပ်ႇထႅင်ႈတၢင်းၼိုင်ႈ။ ၵမ်းၼႆႉ မၢၼ်ႈၵေႃႈ ပေႃးဝႃႈ TNLA ၼႆႉ ဢမ်ႇယွမ်းထွႆ သိုၵ်းမၢၼ်ႈၵေႃႈ တေၸႂ်ႉၶိူင်ႈမိၼ်တိုၵ်း TNLA တဵမ်တီႈ။ ပွင်ႇဝႃႈ တေလႆႈႁပ်ႉမိုဝ်းတင်းသွင်ၽၢႆႇ။ ၽၢႆႇၼိုင်ႈၼႆႉ ဢူၺ်းလီၵေႃႈ ဢမ်ႇၸၢင်ႈၸွႆႈ မိူၼ်ၸိူင်ႉၼင်ႇ တေၸႂ်ယႂ်ႇ မိူဝ်ႈၵွၼ်ႈတၢင်းၼႆႉ ၶဝ်ၵေႃႈ ႁူမ်ႈၵၼ်တင်း SSPP။ မိူဝ်ႈႁူမ်ႈၵၼ်တင်း SSPP ၼၼ်ႉတႄႉ ယွၼ်ႉပိူဝ်ႈ မၼ်းလႆႈတိုၵ်းတေႃႇလူင်ပွင်ၸိုင်ႈ လႆႈတိုၵ်းတေႃႇသိုၵ်းမၢၼ်ႈ မၼ်းတိုၵ်းတေႃႇတႆးၵူၺ်းလႄႈ ဢၼ်ၼၼ်ႉတႄႉ မၼ်းမီးႁႅင်းတႃႇတေႁူမ်ႈၵၼ်လႆႈ ယဝ်ႉၵေႃႈ မီးႁႅင်းတႃႇတေလိုပ်ႈလမ်းလႆႈ။ ၵမ်းၼႆႉ ပေႃးဝႃႈတိုၵ်းသိုၵ်းမၢၼ်ႈၼႆ SSPP ၵေႃႈ ဢမ်ႇၸွႆႈမၼ်းၼေႃႈ။ ၵမ်းၼႆႉ ၵူဝ်းၵၢင်ႉ ဢၼ်ယၢမ်ႈၸွႆႈၵၼ်မႃးၵေႃႈ သမ်ႉဢမ်ႇၸွႆႈထႅင်ႈယဝ်ႉၼႆ မိူၼ်ၸိူင်ႉၼင်ႇၶၢင် ဢၼ်ယူႇဝႆႉၼႂ်း မိူၼ်ၸိူင်ႉၼင်ႇ ရၶႅင်ႇ ဢၼ်ယူႇဝႆႉၼႂ်းမိူင်းတႆးၵေႃႈ ဢမ်ႇၸၢင်ႈပိုတ်ႇပၢင်တိုၵ်းၸွႆႈတီႈၼႆႈ ယွၼ်ႉပိူဝ်ႈလႆႈထွမ်ႇၶေႃႈၸီႉသင်ႇမိူင်းၶႄႇၶႃႈၼေႃႈ။ ၸိူဝ်းဢၼ်ပဵၼ်ဢူၺ်းလီ ယၢမ်ႈၽွမ်ႉၵၼ်တင်းၵၢၼ်သိုၵ်း မႁႃမိတ်ႈဢူၺ်းလီ သၢမ်ၸုမ်းပီႈၼွင်ႉ ဢၼ်ၽွမ်ႉၵၼ်တင်းၵၢၼ်သိုၵ်းၼၼ်ႉၼႆႉ လႆႈထုၵ်ႇၶႄႇၼႆႉ မိပ်ႇငႅၼ်းႁၢဝ်ႈႁႅင်းလႄႈ မိူၼ်ၸိူင်ႉၼင်ႇ ရၶႅင်ႇ ယူႇၼႂ်းမိူင်းတႆးၵေႃႈ ဢမ်ႇၸၢင်ႈပိုတ်ႇပၢင်တိုၵ်း တႃႇတေၸွႆႈထီႇၼႆႉၼၼ်ႉၵေႃႈ ဢမ်ႇၸၢင်ႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉ ၵေႃႈဢမ်ႇၸွႆႈသေဢမ်ႇၵႃး ပၢႆၶႂ်ႈမီးပၼ်ႁႃၵၼ် ၼႂ်းလၢႆပိုၼ်ႉတီႈ တီႈႁိမ်တီႈယူႇၵၼ်ၼၼ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထိုင်ၵမ်းလိုၼ်းသုတ်းမႃးၼႆႉ တပ်ႉသိုၵ်း TNLA ၼၼ်ႉ ၵႃႈလႆႈႁၼ်ဝႃႈ ၼႂ်းတၢင်းတီႈလီတီႈသုတ်းတႄႉ မၼ်းလူဝ်ႇလႆႈႁူမ်ႈၵၼ်တင်းတပ်ႉသိုၵ်းၶၢင် တေၸႂ်ယႂ်ႇသိုၵ်းတႆးၵေႃႈ ဢမ်ႇၸၢင်ႈဢေႃႈ။ ယွၼ်ႉပိူဝ်ႈ ၶဝ်ၵေႃႈၶႂ်ႈလႆႈမိူင်းတႆးၶႃႈလူးၼေႃႈ၊ ၶႂ်ႈလႆႈမိူင်းတႆး ၶဝ်တေၵႂႃႇၸႂ်ယႂ်ႇသိုၵ်းတႆးၵေႃႈ ပႆႇၸႂ်ႈတၢင်းဢွၵ်ႇမၼ်းၼႆၼၼ်ႉၶႃႈၼေႃႈ။ တႄႇဝႃႈ ပေႃးၶဝ်ႁူမ်ႈၵၼ်တင်းသိုၵ်းၶၢင်ၼႃႇ တႄႇၵမ်းမိူဝ်ႈလဵဝ်ၼႆႉၵေႃႈ ႁူမ်ႈၵၼ်တင်းသိုၵ်းၶၢင် ႁူမ်ႈၵၼ်တင်းသိုၵ်းၶၢင် ႁူမ်ႈၵၼ်တင်းသိုၵ်းထၼုၼေႃႈ။ သိုၵ်းထၼုၼႆႉတႄႉ တေတူင်ႉထိုင်တင်းမိူင်းတႆးပွတ်းၸၢၼ်း ယဝ်ႉၵေႃႈ ထႅင်ႈတၢင်းၼိုင်ႈၼႆႉတႄႉၵေႃႈ ႁူမ်ႈၵၼ်တေႃႇသူႈတင်းၼွင်ၶဵဝ်ၶႃႈၼေႃႈ တင်းတပိတ်ႉၸိၼ်း ၸိူဝ်းၼႆႉၶႃႈၼႃႇ။ တီႈၼႆႈၵေႃႈ တီႈၼႆႈၶဝ်ၽွႆႉႁႅင်းသိုၵ်းဝႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ဝၼ်းတၢင်းၼႃႈလူးၼႆႉ တေၵိူတ်ႇဢီႈသင်ၶိုၼ်ႈ ၸၢဝ်းၶိူဝ်းၸိူဝ်းၼႆႉ တေၶိုၼ်းတႅၵ်ႇၵၼ်ၶိုၼ်းယူႇႁႃႉ ၼၼ်ႉၵေႃႈ တေသိုပ်ႇႁူမ်ႈၵၼ်ၶဝ်ႈပၢင်တိုၵ်းၵႂႃႇယူႇႁႃႉ ဝၼ်းၼၼ်ႉတႄႉ တူဝ်ဢၼ်တေပိၼ်ႇၵဵမ်းမၼ်းတႄႉ မိူဝ်ႈလဵဝ်ၼႆႉ လၢႆလၢႆၽၢႆႇတႄႉ တေတူၺ်းႁၼ်တႆးၶႃႈၼႃႇ၊ တေလၢႆလၢႆၽၢႆႇတႄႉ တေတူၺ်းႁၼ်တႆး။ ထႅင်ႈတၢင်းၼိုင်ႈၼႆႉ တပ်ႉသိုၵ်းတႆးၵေႃႈ ထုၵ်ႇသင်ႇၶႃႇရႁၢၼ်းတႆး ထုၵ်ႇၵူၼ်းမိူင်းတႆး ထုၵ်ႇပႃႇတီႇၵၢၼ်မိူင်းတႆး ထုၵ်ႇလၢႆလၢႆၽၢႆႇ ၽၢႆႇတူင်ႉၼိုင်တူင်ႇဝူင်းၵူၼ်း လၢႆၽၢႆႇၶႃႈၼေႃႈ မိပ်ႇငႅၼ်းတဵၵ်းယွၼ်းၼေႃႈ ႁႂ်ႈတူၵ်းယွၼ်း ႁႂ်ႈတပ်ႉသိုၵ်းတႆးႁဝ်း ၽွမ်ႉၵၼ်ၼေႃႈ ႁႂ်ႈသိုၵ်းတႆးႁဝ်းၽွမ်ႉၵၼ် ၼင်ႇႁိုဝ်တေၸၢင်ႈႁူမ်ႈၵၼ် ၵႄႈၶႆပၼ်ႁႃၵၢၼ်မိူင်း မိူင်းႁူမ်ႈတုမ်တူႉၼႆႉၵႂႃႇ ၼင်ႇႁိုဝ်တေၸၢင်ႈပူတ်းပႅတ်ႈဢႃႇၼႃႇသိုၵ်းမၢၼ်ႈၼႆၶႃႈၼေႃႈ။ တႄႇဝႃႈ ၵမ်းလိုၼ်းသုတ်းမႃးၼၼ်ႉ ဝႃႈ SSPP တင်း RCSS ၵေႃႈ လူၺ်ႈလွင်ႈၶႂၢမ်းၸမ်ပဵၼ်ၶႃႈၼေႃႈ လူၺ်ႈလွင်ႈၸမ်ပဵၼ်ၵေႃႈ လွင်ႈၼိုင်ႈဢေႃႈ လူၺ်ႈလွင်ႈငဝ်းလၢႆးၵၢၼ်မိူင်း ၵူႈၽၢႆႇၵူႈတၢင်းၵေႃႈ လွင်ႈၼိုင်ႈဢေႃႈ တွၼ်ႈတႃႇတႆး တေယူႇတီႈသဝ်းၵႂႃႇ ဝၼ်းမိူဝ်းၼႃႈၵေႃႈလီ တွၼ်ႈတႃႇတင်ႈတပ်ႉသိုၵ်းတႆးသေလႄႈ ၸုၵ်းမၼ်ႈယူႇၼႂ်းၽႅၼ်ႇလိၼ်ၸိုင်ႈတႆးၵႂႃႇၵေႃႈလီၼႆ ပဵၼ်ဢၼ်ယၢပ်ႇဝႆႉ ပဵၼ်ဢၼ်ယၢပ်ႇလူင်လၢင်ဝႆႉၵူႈၽၢႆႇ။ ၸင်ႇဝႃႈ ၵမ်းလိုၼ်းမႃးၵေႃႈ သွင်ၽၢႆႇၵေႃႈ လႆႈဝၢႆႇၼႃႈၶဝ်ႈဢုပ်ႇၵၼ်ၼေႃႈ လႆႈဢုပ်ႇၵၼ်ၼၼ်ႉၵေႃႈ ပႆႇၸႂ်ႈၶၵ်ႉတွၼ်ႈၵၢၼ်ၽွမ်ႉၵၼ်ၼၼ်ႉၵေႃႈ မၼ်းဢုပ်ႇၵၼ်မွၵ်ႈ တေလႆႈဝႃႈ မိူၼ်ၸိူင်ႉၼင်ႇ မၼ်းလိူတ်ႇမႆႈယူႇၼၼ်ႉ ဢဝ်ၼမ်ႉမႃးႁူတ်းဝႆႉ ႁႂ်ႈမၼ်းယဵၼ်ၸူဝ်ႈၶၢဝ်း မွၵ်ႈၵႃႈၼၼ်ႉၵူၺ်းၶႃႈၼေႃႈ။ ၼၼ်ႉတႄႉၵေႃႈ တေတၢင်းၼႃႈၼၼ်ႉတႄႉၵေႃႈ ၵူၼ်းလူင်မၼ်း တေလႆႈထူပ်းၵၼ် တႄႉတႄႉမိူဝ်ႈလႂ်ၼေႃႈ။ မိူဝ်ႈလဵဝ်ၼႆႉ တေႃႇႁႂ်ႈတၢင်းၽၢႆႇပႃႇတီႇမႂ်ႇသုင်ၸိုင်ႈတႆး ပွႆႇတူဝ်တႅၼ်းမႃး ဢုပ်ႇတင်းၶွင်ႇသီႇဢဝ်ၶိုၼ်းၸိုင်ႈတႆး တၢၼ်ႇႁိုဝ်ၵေႃႈယဝ်ႉ၊ တေႃႇႁႂ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး ပွႆႇတူဝ်တႅၼ်း ၵႂႃႇဢုပ်ႇတင်းပႃႇတီႇမႂ်ႇသုင်ၸိုင်ႈတႆး တၢၼ်ႇႁိုဝ်ၵေႃႈယဝ်ႉ။ ပေႃးဝႃႈမၼ်းပႆႇထိုင်ၸၼ်ႉ တီႈၸဝ်ႈယွတ်ႈသိုၵ်းလႄႈ ၸဝ်ႈပၢင်ႇၾႃႉ ၼင်ႈဢုပ်ႇၵၼ်လႆႈၼႆ ပဵၼ်ႁိုဝ်မႃးၵေႃႈ တႆးၽွမ်ႉၵၼ်ၼၼ်ႉ မၼ်းတိုၼ်းၵိူတ်ႇၶိုၼ်ႈလႆႈ။ ဢၼ်ၼၼ်ႉတႄႉ ယူႇတီႈၸဝ်ႈပၢင်ႇၾႃႉ တေႁတ်းၸုၼ်ႉၵႃႈႁိုဝ်၊ ယူႇတီႈၸဝ်ႈယွတ်ႈသိုၵ်း တေႁတ်းၸုၼ်ႉၵႃႈႁိုဝ် တွၼ်ႈတႃႇတေၽွမ်ႉႁူမ်ႈၵၼ်လႆႈၼႃႇ။ ပေႃးႁဝ်းတေၵႂႃႇပႂ်ႉဝႃႈ ႁႂ်ႈဝႃႉမႃးၽွမ်ႉတႆးဢၼ်ၼႆႉ ဝႃႉၼႆႉ မၼ်းယိူင်းဢၢၼ်းၶွင်မၼ်း ယိူင်းဢၢၼ်းသုင်သုတ်းၼၼ်ႉ မၼ်းယိူင်းဢၢၼ်းဢဝ်မိူင်းတႆးတင်းသဵင်ႈသေလႄႈ ယူႇႁူမ်ႈၸွမ်းၶႄႇၼႃႇ ယူႇႁူမ်ႈၸွမ်းၶႄႇ။ ၸၢဝ်းၶိူဝ်းဝႃႉ ဝႃႉၼၼ်ႉ မၼ်းၸႂ်ႈၵွမ်ႉၵၢၼ်ယူႇၼႂ်းမိူင်းတႆးၼႆႉၵေႃႈ ဢၼ်ယူႇဝႆႉၼႂ်းမိူင်းၶႄႇၵေႃႈ မီးတင်းၼမ်ၶႃႈၼႃႇ။ ၵေႃႈၼႆဝႃႈ ဢၢႆႈၵဝ်ႈၵၢင်ႉဢၼ်ၼႆႉ ပေႃးဝႃႈၶဝ်သွင်ၸုမ်းၼႆႉ ႁူမ်ႈမိုဝ်းၵၼ်လႆႈလီလီၼႆ ၶႃလႆႈမီးဢဵၼ်ႁႅင်းလူင်ၼႂ်းမိူင်းတႆးသေဢမ်ႇၵႃးၼႆ တေၸၢင်ႈမီးၶႄႇၼႆႉ မၵ်းမၼ်ႈပၼ်။ ပေႃးၶႄႇမၵ်းမၼ်ႈပၼ်ယဝ်ႉၼႆ ယူႇတီႈသွင်ၸုမ်းၼႆႉ ၽွမ်ႉၵၼ်လႄႈ မီးႁႅင်း။ ပေႃးဝႃႈတၢင်ႇၸၢဝ်းၶိူဝ်း ၽွမ်ႉၵၼ်ၵေႃႈ ပွင်ႇဝႃႈ ၸိူဝ်းၼၼ်ႉၵေႃႈ သုမ်းၵႂႃႇ။ ဢၼ်ၸိူဝ်းၼၼ်ႉၼႆႉ တူဝ်တႅၵ်ႈတူဝ်ယၢင်ႇမၼ်း မီးမႃး ႁၼ်မႃးလၢႆမိူင်းယဝ်ႉၶႃႈၼေႃႈ။ တူဝ်ယၢင်ႇမၼ်းမီးမႃး ၵမ်းၼႆႉ ၶႃႈတေယုၵ်ႉတူဝ်တႅၵ်ႈမၼ်းဝႃႈ မိူၼ်ၸိူင်ႉၼင်ႇ ၼႂ်းရတ်ႉၶရၢႆးမေးၶႃႈၼေႃႈ၊ ရတ်ႉၶရၢႆးမေး ပဵၼ်ၶွင်ယူႇၶရဵၼ်းၼႃႇ။ ၼႆႉၶႃႈတေယုၵ်ႉဢဝ်ၼွၵ်ႈမိူင်းမႃးတႅၵ်ႈၼိူင်းၼႆႉဢိတ်းၼိုင်ႈ။ မိူဝ်ႈဢွၼ်တၢင်းၼၼ်ႉၵေႃႈ တေမီးၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ လၢႆလၢႆၸုမ်းၶႃႈ ၼႂ်းရတ်ႉၶရၢႆးမေးၼႆႉၶႃႈၼႃႇ။ လုၵ်ႉၽိုၼ်ႉတေႃႇၽႂ်လႃႇၼႆ လုၵ်ႉၽိုၼ်ႉတေႃႇလူင်ပွင်ၸိုင်ႈယူႇၶရဵၼ်း။ ၵေႃႈၼႆ လူင်ပွင်ၸိုင်ႈယူႇၶရဵၼ်းၼႆႉၵေႃႈ ဢဝ်ၶိူင်ႈမိၼ်တိုၵ်း ဢဝ်ၵႃးတိုၵ်း ဢဝ်ႁႅင်းသိုၵ်း ၽိူမ်ႉသႂ်ႇၼႂ်းရတ်ႉၶရၢႆးမေးၼႆႉ။ ၵမ်းၼႆႉ ၽၢႆႇၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸိူဝ်းၼၼ်ႉၵေႃႈ တုၵ်းယွၼ်းႁႂ်ႈရတ်ႉသျႃးၼႆႉ ဢဝ်ႁႅင်းသိုၵ်းၶဝ်ႈမႃးႁူမ်ႇလူမ်ႈမၼ်း ဢဝ်တၢင်းၽိတ်းဢၼ်ဝႃႈ ယူႇၶရဵၼ်းၼႆႉ ၶႃႈလၢင်ႉၽဝ်ႇၽၼ်း ၸၢဝ်းၶိူဝ်းၼႂ်းမိူင်းၶရၢႆးမေးၼႆႉ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းမိူင်းၶရၢႆးမေးၼႆႉ ဢမ်ႇၸႂ်ႈၶႂ်ႈယူႇၸွမ်းရတ်ႉသျႃး ဢမ်ႇၶႂ်ႈယူႇၸွမ်းယူႇၶရဵၼ်း တေယွမ်းယူႇၸွမ်းရတ်ႉသျႃး။ ပေႃးရတ်ႉသျႃးဢဝ်ႁႅင်းသိုၵ်းၶဝ်ႈမႃးႁူမ်ႇလူမ်ႈပၼ်ၼႆ ၽွမ်ႉတႃႇတေဢဝ်ရတ်ႉၶရၢႆးမေးတင်းသဵင်ႈၼႆႉ ၽၢတ်ႇဢွၵ်ႇ ယဝ်ႉၵေႃႈ ႁႂ်ႈလူင်းသဵင်ၵၢင်ၸႂ်ၵၼ်။ ပေႃးလူင်းသဵင်ၵၢင်ၸႂ်ၵၼ်ၼႆ မၼ်းၵေႃႈဢမ်ႇပေႉလႆႈၽၢႆႇဢၼ်ၶႂ်ႈယူႇၸွမ်းရတ်ႉသျႃး။ ယွၼ်ႉပိူဝ်ႈသင် ပေႃးဝႃႈၽၢႆႇဢၼ်ၶႂ်ႈယူႇၸွမ်းယူႇၶရဵၼ်းၼၼ်ႉ မၼ်းပဵၼ်သဵင်သုၼ်ႇၼွႆႉသေဢမ်ႇၵႃးၼႆ ၵမ်းၼႆႉ တႃႇတေၵႂႃႇတွတ်ႈၶႅပ်းၵၢင်ၸႂ်ၵေႃႈ မၼ်းလွတ်ႈလႅဝ်း။ ၵမ်းၼႆႉ ပေႃးဝႃႈၽွမ်ႉယူႇၸွမ်းၶရၢႆးမေးၼႆလႄႈ ပဵၼ်ၽႂ်ၵေႃႈလႆႈ ပဵၼ်ၽႂ်ၵေႃႈလႆႈ တွတ်ႈၶႅပ်းၵၢင်ၸႂ်လႆႈ။ ၵမ်းၼႆႉ ပေႃးဝႃႈတွတ်ႈၶႅပ်းၵၢင်ၸႂ်ယဝ်ႉၼႆ ၵူၼ်းမိူင်းသုၼ်ႇယႂ်ႇၼၼ်ႉ သဵင်ၵၢင်ၸႂ်တီႈဢွၵ်ႇမႃးၼၼ်ႉ လၢတ်ႈဝႃႈၽွမ်ႉတႃႇတေၶႂ်ႈယူႇၸွမ်းရတ်ႉသျႃး ၸႂ်ႉတိုဝ်းလိၵ်ႈလၢႆးရတ်ႉသျႃး ၸႂ်ႉတိုဝ်းၶေႃႈၵႂၢမ်းလၢတ်ႈၶွင်ရတ်ႉသျႃး ယဝ်ႉၵေႃႈ ရတ်ႉသျႃးၵေႃႈ ဢဝ်ႁႅင်းသိုၵ်းၼႆႉ ၶဝ်ႈမႃးႁူမ်ႇလူမ်ႈပၼ်။ ပေႃးရတ်ႉသျႃးဢဝ်ႁႅင်းသိုၵ်းၶဝ်ႈမႃးႁူမ်ႇလူမ်ႈပၼ်ယဝ်ႉၼႆ ၵူၼ်းၼႂ်းမိူင်းရတ်ႉၶရၢႆးမေးတင်းသဵင်ႈၵေႃႈ ရတ်ႉသျႃးၵေႃႈမႃးတင်ႈလုမ်းသေၵေႃႈ ႁဵတ်းပၼ်ဝႆႉၵပ်းတူဝ်ၵူၼ်းၵိုၵ်းမိူင်းၵႂႃႇ ယဵၼ်းပဵၼ်ၵူၼ်းမိူင်းရတ်ႉသျႃးၵႂႃႇတင်းသဵင်ႈ။ ဢမ်ႇဝႃႈတေမီးလၢႆၸၢဝ်းၶိူဝ်းၵေႃႈယဝ်ႉ ဢမ်ႇဝႃႈတေမီးၸုမ်းယိပ်းၵွင်ႈၵၢင်ႇလၢႆၸုမ်းၵေႃႈယဝ်ႉ ရတ်ႉသျႃးၼၼ်ႉ ယုၵ်ႉဢဝ်ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈသေလႄႈ ႁူမ်ႇလူမ်ႈၽွင်းငမ်းတူၺ်းထိုင် ယူႇၽၢႆႇတႂ်ႈတပ်ႉသိုၵ်းရတ်ႉသျႃးၵႂႃႇ။ သိုၵ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼၼ်ႉၵေႃႈ ယူႇၽၢႆႇတႂ်ႈသိုၵ်းရတ်ႉသျႃးသေလႄႈ ဢုပ်ႉပိူင်ႇၽွင်းငမ်းမိူင်းၵႂႃႇၼႃႇ။ ၵူၼ်းၵူႈၵေႃႉ ၵူၼ်းၵူႈၶိူဝ်း ၵူၼ်းတီႈယူႇၼႂ်းပိုၼ်ႉတီႈရတ်ႉၶရၢႆးမေးၼၼ်ႉ လႆႈၸႂ်ႉဝႆႉၵိုၵ်းမိူင်း မိူင်းရတ်ႉသျႃးတင်းသဵင်ႈ။ ဢမ်ႇမီးၽႂ်တေႃႇတၢၼ်ႈလႆႈ။ ပေႃးတေႃႇတၢၼ်ႈၵေႃႈ ထုၵ်ႇၵဵပ်းပႅတ်ႈၼၼ်ႉၶႃႈ။ မၼ်းပႄႉႁႅင်းလူင်ပွင်ၸိုင်ႈၼၼ်ႉ ၸင်ႇၶဝ်ႈၵႂႃႇႁူမ်ႇလူမ်ႈလႆႈဢႃႈ။ မိူၼ်ၸိူင်ႉၼင်ႇမိူင်းတႆးၼႆႉၵေႃႈ မိူၼ်ၵၼ်ၼႃႇ။ ဝၼ်းမိူဝ်းၼႃႈမႃးၼႆႉ ပေႃးဝႃႈ တႆးတေႃႇတႆးၵေႃႈ တႅၵ်ႇၵၼ်ၼႄႇ၊ တဢၢင်းလႄႈတႆးၵေႃႈ ဢမ်ႇမႅၼ်ႈၵၼ်ၼႄႇ၊ ပဢူဝ်းလႄႈတႆးၵေႃႈ ဢမ်ႇမႅၼ်ႈၵၼ်ၼႄႇ၊ လၢႆလၢႆၶိူဝ်း ဢမ်ႇမႅၼ်ႈၵၼ်ၼႃႇၼႆ ဝႃႉလႄႈၵဝ်ႈၵၢင်ႉၵေႃႈ ႁူမ်ႈမိုဝ်းၵၼ်ၼႆ လႆႈတၢင်းၸွႆႈထႅမ် တီႈမိူင်းၶႄႇထႅင်ႈၼႆ ပေႃးဝႃႈၶဝ်မီးႁႅင်းပဵင်းပေႃးၼႆ မိူဝ်ႈၼၼ်ႉၼႆ ၶဝ်တေပိုၼ်ၽၢဝ်ႇဢဝ်မိူင်းတႆးတင်းသဵင်ႈၼႆႉ ၽၢတ်ႇဢွၵ်ႇ ယူႇၽၢႆႇတႂ်ႈမိူင်းၶႄႇၼႃႇ။ ၵမ်းၼႆႉ ပေႃးတႆးဢမ်ႇၽွမ်ႉၵၼ်ၵေႃႈ ပွင်ႇဝႃႈတေဢဝ်ၵႂႃႇလႆႈငၢႆႈငၢႆႈၵူၺ်း၊ မၼ်းဢမ်ႇမီးၽႂ်တေမႃးၸွႆႈတႆးလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ တႄႉဝႃႈ ဢၼ်တီႈၼႆႈၼႆႉ မၢၼ်ႈၵေႃႈ မၼ်းဢမ်ႇၸႂ်ႈၵႂၢမ်းၵႃႈတႆးၵူၺ်း ဝႃႈၸိူင်ႉၼၼ်။ မၢၼ်ႈၶဝ်ၵမ်ႈၼမ် ၸိူဝ်းဢၼ်ထတ်းသၢင်ၵၢၼ်မိူင်းၶဝ် တိုၼ်းလၢတ်ႈဝႃႈ ၼႂ်းမိူင်းတႆးတင်းသဵင်ႈၼႆႉ တေတူၵ်းယူႇၽၢႆႇတႂ်ႈၵမ်မိုဝ်းမိူင်းၶႄႇ လႄႈ ဢဝ်ဝႃႉယူႇလႄႈ ၵဝ်ႈၵၢင်ႉၼၼ်ႉၵေႃႈ ႁဵတ်းၵၢၼ်။ ၵမ်းၼႆႉ မၼ်းပဵၼ်ၸိူင်ႉၼႆၼႆႉ မၼ်းမီးယူႇတပႄးတႄႉ ၶဝ်ၵေႃႈႁႃၵဵပ်းသိုၵ်းလုၵ်ႈဢွၼ်ႇၼႆႉ ဢမ်ႇၸႂ်ႈၶႃႈ။ မိူင်းယႂ်ႇမိူင်းလူင် မိူၼ်ၸိူင်ႉၼင်ႇ ၵဝ်းလီၼိူဝ်ၶဝ် မိူၼ်ၸိူင်ႉၼင်ႇ ဝႅတ်ႉၼမ်းၶဝ် မိူၼ်ၸိူင်ႉၼင်ႇ ၶႄႇၶဝ် ၶဝ်ၵေႃႈဢဝ်ႁဵတ်းၶႃႈ လုၵ်ႈဢွၼ်ႇၼႆႉၼႃႇ။ မိူဝ်ႈယၢမ်းမၼ်းၶဝ်ၺႃးပၢင်တိုၵ်းယႂ်ႇၼၼ်ႉ ၵမ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃးမႃးယိုတ်းဢဝ်မိူင်းယူႇၶရဵၼ်းၼႆႉ ၶႃႈတေယိုတ်းၼိူဝ်တႅၵ်ႈမၼ်းထႅင်ႈမိူင်းၼိုင်ႈ။ ရတ်ႉသျႃးမႃးယိုတ်းဢဝ်မိူင်းယူႇၶရဵၼ်းၼႃႇၼႆႉ ရတ်ႉသျႃးၼႆႉ บังคับဢဝ်ၵူၼ်းၼုမ်ႇၵူၼ်းသၢဝ် တင်ႈတႄႇလုၵ်ႈဢွၼ်ႇ တေႃႇပေႃးထိုင်ၵူၼ်းလူင်ၼႃႇ ဢဝ်ၵႂႃႇယူႇၼႂ်းမိူင်းရတ်ႉသျႃးပႅတ်ႈ ႁႂ်ႈလုၵ်ႈဢွၼ်ႇၼႆႉ ၶၢႆႉၵႂႃႇယူႇၼႂ်းမိူင်းရတ်ႉသျႃးပႅတ်ႈၼႃႇ။ ၵူၼ်းၼုမ်ႇၵူၼ်းသၢဝ် ၸိူဝ်းၼၼ်ႉ ၼင်ႇႁိုဝ်တေဢမ်ႇၸၢင်ႈႁဵတ်းသိုၵ်းၼၼ်ႉ